မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶႃႈႁဝ်း ယိင်းႁွမ်ၶိူဝ်းလႅင်းၼႆၶႃႈ။ ၸုမ်းၵူၼ်းၼုမ်ႇတႆး ပွတ်းထုင်ႉမၢဝ်း တင်းၶွမ်ႇပၼီႇငဝ်ႈငုၼ်း ၸုမ်းၵူၼ်းၼုမ်ႇတႆး ဢၼ်လုင်းလူင်ဝုၼ်းၵဵင်းတုင် ပဵၼ်ႁူဝ်ပဝ်ႈၼၼ်ႉ ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝတ်ႉပီႇတေႃႇတႃႇ ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ ပၢင်ႁူပ်ႉထူပ်းၵၼ် ဝၼ်းထီႉ 26 လိူၼ်ဢေႃးၵၢတ်ႉ 2014 ၶၢဝ်းယၢမ်းဝၢႆးဝၼ်း 15 မူင်း တေႃႇထိုင် 17 မူင်း ပူၼ်ႉမႃးၼၼ်ႉ မီးၸုမ်းၵူၼ်းၼုမ်ႇ ၼႂ်းၸႄႈဝဵင်းၼမ်ႉၶမ်း ဝဵင်းမူႇၸေႊ ဝဵင်းမိူင်းမၢဝ်း သူၺ်ႇလီႇ လႄႈ ၽူႈပွင်ၵၢၼ်ၸုမ်းၵူၼ်းၼုမ်ႇတႆး ႁူမ်ႈ 70 ၵေႃႉ ဢိၵ်ႇတင်းသင်ႇၶၸဝ်ႈ 15 တူၼ် ၶဝ်ႈႁူမ်ႈ ႁူပ်ႉထူပ်းဢုပ်ႇဢူဝ်းၸွမ်း ဝႃႈၸိူင်ႉၼင်ႇၼႆ။ ဢုပ်ႇဢူဝ်းသပ်းလႅင်းၵၼ်ၵႂႃႇတႄႉ မီးႁူဝ်ၶေႃႈသၢမ်ၶေႃႈ။ ၼိုင်ႈ ၶေႃႈယိူင်းဢၢၼ်း ၸုမ်းၵူၼ်းၼုမ်ႇတႆး။ သွင် တႃႇၵူၼ်းၼုမ်ႇတႆး ၶဝ်ႈဢွၵ်ႇၵၼ်။ သၢမ် လွင်ႈႁူင်းႁဵၼ်းၸိူဝ်ႉၸၢတ်ႈတႆးၼၼ်ႉ ႁႂ်ႈၵူၼ်းၼုမ်ႇတႆး လႆႈႁူမ်ႈမိုဝ်းၵၼ်သေ ႁဵတ်းသၢင်ႈၸွႆႈထႅမ်ၵၼ်ၵႂႃႇ မိူဝ်းၼႃႈၶၢဝ်းယၢဝ်း ႁႂ်ႈပဵၼ်ပုၼ်ႈပၢင် ၵၢၼ်ပူၵ်းပွင် ႁုၼ်ႈမုၼ်းၶိုၼ်ႈယႂ်ႇလႄႈ လွင်ႈၵၢၼ်ၵွင်ႉသၢၼ် ၵပ်းသိုပ်ႇၶဝ်ႈဢွၵ်ႇၵၼ် ၸိူဝ်းၼႆႉၼႆဢေႃႈ။ ၸဝ်ႈၼႃႈတီႈထႆးၶဝ် တီႉၺွပ်းလႆႈ ယိင်းသၢဝ်မိူင်းမၢၼ်ႈ မႃးၶၢႆတူဝ်။ မိူဝ်ႈပူၼ်ႉမႃး ဝၼ်းထီႉ 28 လိူၼ်ဢေႃးၵၢတ်ႉ 2014 ၼၼ်ႉ ၸဝ်ႈၼႃႈတီႈထႆး ပလိၵ်ႈလႄႈ သိုၵ်းထႆးၶဝ် ၸႄႈတွၼ်ႈလၢတ်ႉၶျပူႇရီႇ ၸိုင်ႈထႆး ၶဝ်ႈၵူတ်ႇထတ်း သွၵ်ႈတီႈလၢၼ်ႉၵႃႇရႃႇဢူဝ်ႇၶေႇ မၢႆႁိူၼ်း 27/2 ပွၵ်ႉ 1 ဢိူင်ႇဝၢၼ်ႈသိင် ၸႄႈဝဵင်းၽူဝ်းထႃးရမ်း ၸႄႈတွၼ်ႈလၢတ်ႉၶျပူႇရီႇ။ ဢိင်ၼိူဝ်လွင်ႈၵူၼ်းမိူင်းလႆႈတၢင်ႇလိၵ်ႈယွၼ်းထိုင်တီႈ ၸဝ်ႈၼႃႈတီႈထႆးဝႃႈ တီႈလၢၼ်ႉၵႃႇရႃႇဢူဝ်ႇၶေႇၼၼ်ႉ မီးလွင်ႈၶၢႆတူဝ်ပႃးၼႆလႄႈ ၸဝ်ႈၼႃႈတီႈထႆး ၸင်ႇႁႂ်ႈသၢႆလပ်ႉၶဝ် ၶဝ်ႈလွၵ်ႇသိုဝ်ႉသေ လႆႈႁူႉဝႃႈ မီးလွင်ႈၶၢႆတူဝ်တႄႉၼႆလႄႈ ၸင်ႇလႆႈၶဝ်ႈၵူတ်ႇသွၵ်ႈ ဝႃႈၸိူင်ႉၼင်ႇၼႆဢေႃႈ။ လၢၼ်ႉဢၼ်ၼႆႉ ၼၢင်းလတ်းတဝၼ်း ၵၼ်းသီ ပဵၼ်ၸဝ်ႈၶွင်သေ မီးလုၵ်ႈၸၢင်ႈ 18 ၵေႃႉ။ လုၵ်ႈၸၢင်ႈတင်း 18 ၵေႃႉ ဢႃႇယုမီးၼႂ်းၵႄႈ 20 ပီ တေႃႇထိုင် 25 ပီ ပဵၼ်ၼၢင်းယိင်း ဢၼ်လုၵ်ႉမိူင်းမၢၼ်ႈမႃးတင်းသဵင်ႈၼႆဢေႃႈ။ ၼၢင်းယိင်း 18 ၵေႃႉၼၼ်ႉ ထုၵ်ႇတီႉၺွပ်း ၵႂႃႇၸႅတ်ႈထၢမ်တီႈႁိူၼ်းႁပ်ႉႁွင်းလုၵ်ႈဢွၼ်ႇလႄႈ ၵူၼ်းၼုမ်ႇသေ လႆႈႁူႉဝႃႈ ၵူၼ်းဢၼ်မီးဝတ်းဝႂ်ၶဝ်ႈမိူင်း လႄႈ ဝႂ်ႁဵတ်းၵၢၼ် ထုၵ်ႇမၢႆမီႈၼၼ်ႉ မီးသွင်ၵေႃႉၵူၺ်း၊ လိူဝ်သေ 16 ၵေႃႉၼၼ်ႉ ဢမ်ႇမီးဝတ်းဝႂ်သင် ဝႂ်ႁဵတ်းၵၢၼ်ၵူၺ်းၵေႃႈ ဢမ်ႇမီး ဝႃႈၼႆၶႃႈ။ ၸဝ်ႈၼႃႈတီႈထႆးၶဝ်လၢတ်ႈဝႃႈ ၼၢင်းယိင်းတင်း 18 ၵေႃႉ တေလႆႈၶၢမ်ႇဢဝ်တၢင်းၽိတ်း ၵဵဝ်ႇလူၺ်ႈ လၢႆးႁဵတ်းၵၢၼ်ဢမ်ႇမႅၼ်ႈတီႈမႅၼ်ႈတၢင်း ၸွမ်းဝႂ်ၶႂၢင်ႉႁဵတ်းၵၢၼ်လႄႈ တွၼ်ႈတႃႇလွင်ႈတၢင်းၽိတ်းၵႃႉၶၢႆတူဝ်ၼၼ်ႉတႄႉ ၸဝ်ႈၼႃႈတီႈထႆးၶဝ် တေၶိုၼ်းၸႅတ်ႈထတ်းထွင်လီလီသေ ၸင်ႇဢဝ်တၢင်းၽိတ်းပႃးထႅင်ႈၼႆဢေႃႈ။ ၼင်ႇႁိုဝ်တေဢဝ်တၢင်းၽိတ်းလႆႈထိုင်ငဝ်းႁၢၵ်ႈမၼ်းၼၼ်ႉ ၸဝ်ႈၼႃႈတီႈထႆးၶဝ် တေဢၢၼ်းသိုပ်ႇထတ်းထိုင် ၸိူဝ်းဢၼ်ႁဵတ်းၵၢၼ်ၵႃႉၶၢႆၵူၼ်းတၢင်ႇတီႈပႃးထႅင်ႈ။ လၢႆးႁဵတ်းပႃးၽိုၼ်မိူၼ်ၵွပ်ႉပီႉငိုၼ်း ဢၼ်သၢႆလပ်ႉၶဝ် ဢဝ်လွၵ်ႇသိုဝ်ႉၼၢင်းယိင်းၸိူဝ်းၼၼ်ႉ ဝႃႈၼႆဢေႃႈ။ ၸဝ်ႈၶွင်လၢၼ်ႉၵႃႇရႃႇဢူဝ်ႇၶေႇၼၼ်ႉတႄႉ လႆႈဢဝ်တၢင်းၽိတ်းယူႇသွင်လွင်ႈ။ ၼိုင်ႈ ပၼ်တီႈယူႇတၢၼ်းသဝ်းၵူၼ်းၶဝ်ႈမိူင်း ၽိတ်းပၵ်းပိူင်မၢႆမီႈၸိုင်ႈမိူင်း။ သွင် ပိုတ်ႇလၢၼ်ႉဢမ်ႇမႅၼ်ႈၸွမ်းဝႂ်လႆႈၶႂၢင်ႉ ဝႃႈၸိူင်ႉၼင်ႇၼႆၶႃႈ။